ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 သေ တီႈမိူင်းပရႃႇၸႄး မီးၵူၼ်းလူႉသဵင်ႈတၢႆ ႁဵင်ပၢႆလႄႈ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ တူဝ်ႈတၢင်းလုမ်ႈၾႃႉ သုင်ထိုင် 5 လၢၼ်ႉပၢႆယဝ်ႉ။ ဝၢႆးသေ ၸွမ်ၸိုင်ႈမိူင်းပရႃႇၸႄး လႅၵ်ႈလၢႆႈၽွင်းလူင် ၽၢႆႇပၢႆးယူႇလီၵေႃႉမႂ်ႇ ပႆႇႁိုင်သင်ၵူၺ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႄႈ ၵူၼ်းလူႉသဵင်ႈတၢႆၼႂ်းမိူင်း တိူဝ်းၶိုၼ်ႈၼမ်။ ဝၼ်းလဵဝ်ၵူၺ်း မီးၵူၼ်းလူႉသဵင်ႈတၢႆ သုင်ထိုင် 1000 ပၢႆ။ မိူဝ်ႈဝႃး ဝၼ်းထီႉ 20 လိူၼ်ထူၼ်ႈ 5 လိူၼ် 6 လွင်ႈ 14 ၶမ်ႈ ဝၢႆးသေ ၸွမ်ၸိုင်ႈမိူင်းပရႃႇၸႄး ပေႃႇသူဝ်ႇၼေႇရူဝ်ႇ လႄႈ ၽွင်းလူင်ၽၢႆႇပၢႆးယူႇလီၵေႃႉၵဝ်ႇ ၼႄႇလ်သၼ်ႇ မီးတၢင်းႁၼ်ထိုင်ပႅၵ်ႇပိူင်ႈၵၼ်လၢႆလၢႆလွင်ႈ ၵဵဝ်ႇလူၺ်ႈၶၵ်ႉတွၼ်ႈၵၢၼ်ႁၢင်ႈႁႅၼ်းႁပ်ႉမိုဝ်း လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းပရႃႇၸႄးၼၼ်ႉ ၽွင်းလူင်ၽၢႆႇပၢႆးယူႇလီၵေႃႉၵဝ်ႇ ၼႄႇလ်သၼ်ႇ လႆႈထုၵ်ႇပူတ်းၸၼ်ႉပုၼ်ႈၽွၼ်းပႅတ်ႈ ဝႃႈၼႆ။ ဝၢႆးၼၼ်ႉ ၸွမ်ၸိုင်ႈမိူင်းပရႃႇၸႄး ပေႃႇသူဝ်ႇၼေႇရူဝ်ႇ လႆႈၶိုၼ်းလိူၵ်ႈတင်ႈ ႁႂ်ႈၸဝ်ႈၼႃႈတီႈၽၢႆႇပၢႆးယူႇလီၼႂ်းတပ်ႉသိုၵ်း ၶိုၼ်ႈမႃးပဵၼ်ၽွင်းလူင်ၽၢႆႇပၢႆးယူႇလီမိူင်းပရႃႇၸႄးၵႂႃႇ ဝႃႈၼႆ။ ယူႇတီႈၽွင်းလူင်ၽၢႆႇပၢႆးယူႇလီၵေႃႉမႂ်ႇတႄႉ လၢတ်ႈဝႃႈ တေႁၢင်ႈႁႅၼ်းၸႂ်ႉတိုဝ်းယႃႈယႃ ဢၼ်ယူတ်းယႃတၢင်းပဵၼ်ၼၢဝ်ၼူၵ်ႉၼၼ်ႉသေ ယူတ်းယႃၵူၼ်းၸိူဝ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မိူၼ်ၸိူင်ႉၼင်ႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇပၼ်ႁႅင်း ႁႂ်ႈၽၢႆႇပၢႆးယူႇလီ ၸႂ်ႉတိုဝ်းယႃႈယႃၼၢဝ်ၼူၵ်ႉ ယူတ်းယႃၵူၼ်းပဵၼ်ၼၼ်ႉၵူၺ်းၼင်ႇၵဝ်ႇ ဝႃႈၼႆ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ဢိၵ်ႇတင်းၸုမ်းႁဵတ်းဢွၵ်ႇယႃႈယႃလႄႈ တၢင်းၵိၼ်ယမ်ႉတႄႉ လၢတ်ႈပၼ်ၾၢင်ႉဝႃႈ သင်တေၸႂ်ႉတိုဝ်းယႃႈယႃၼၢဝ်ၼူၵ်ႉသေ ယူတ်းယႃၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပေႃးၼႆၸိုင် တေၸၢင်ႈႁဵတ်းႁႂ်ႈႁူဝ်ၸႂ်သၼ်ႇတဵၼ်ႈႁၢဝ်ႈႁႅင်း ဢမ်ႇမိူၼ်ၵဝ်ႇသေ ၸၢင်ႈပဵၼ်ၽေးထိုင်တီႈလႆႈလူႉသဵင်ႈသၢႆၸႂ်ပႃးလႆႈ ဝႃႈၼႆ။ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း ၵူၼ်းပဵၼ်မႂ်ႇတိူဝ်းၶိုၼ်ႈထႅင်ႈ 16,517 ၵေႃႉ။ ႁူမ်ႈၵူၼ်းပဵၼ်တင်းမူတ်း တီႈမိူင်းပရႃႇၸႄး မီးဝႆႉ 271,885 ၵေႃႉ။ ၵူၼ်းလူႉသဵင်ႈတၢႆတိူဝ်းၶိုၼ်ႈထႅင်ႈ 1,130 ၵေႃႉ ပဵၼ်ဝၼ်းဢွၼ်တၢင်းသုတ်း ဢၼ်မီးၵူၼ်းလူႉသဵင်ႈတၢႆသုင်ထိုင် 1000 ပၢႆလႄႈ ႁူမ်ႈၵူၼ်းဢၼ်လူႉသဵင်ႈတၢႆ တီႈမိူင်းပရႃႇၸႄး တင်းမူတ်းမီးဝႆႉ 17,983 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းတႄႉ မီးၵႂႃႇ 106,794 ၵေႃႉယဝ်ႉ ဝႃႈၼႆၶႃႈ။ မိူင်းဢၼ်မီးၵူၼ်းပဵၼ်ၼမ်လႄႈ ၵူၼ်းလူႉသဵင်ႈတၢႆၼမ်လိူဝ်သေပိူၼ်ႈသုတ်းတႄႉ ပဵၼ်ၸိုင်ႈမိူင်းဢမေႇရိၵၢၼ်ႇ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၸိုင်ႈမိူင်းဢမေႇရိၵၢၼ်ႇ တိူဝ်းၶိုၼ်ႈမႃးထႅင်ႈ 21,408 ၵေႃႉ။ ႁူမ်ႈၵူၼ်းပဵၼ်တင်းမူတ်းမီးဝႆႉ 1,591,991 ၵေႃႉ။ ၵူၼ်းလူႉသဵင်ႈတၢႆတိူဝ်းၶိုၼ်ႈထႅင်ႈ 1,461 ၵေႃႉ။ ၵူၼ်းလူႉသဵင်ႈတၢႆ တီႈၸိုင်ႈမိူင်းဢမေႇရိၵၢၼ်ႇ တင်းမူတ်းမီးဝႆႉ 94,994 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးၵႂႃႇ 370,076 ၵေႃႉၼႆ လႆႈႁူႉၸွမ်းၼင်ႇၼႆၶႃႈ။ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 5 လိူၼ် 6 လပ်း ၶၢဝ်းယၢမ်းၵၢင်ဝၼ်းၼႆႉ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႆႈၽႄႈလၢမ်းၸွတ်ႇတူဝ်ႈၵႂႃႇ 213 မိူင်း။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးၵႂႃႇ 5,085,504 ၵေႃႉ။ ၵူၼ်းလူႉသဵင်ႈတၢႆ တူဝ်ႈတၢင်းလုမ်ႈၾႃႉ မီးဝႆႉ 329,731 ၵေႃႉလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးၵႂႃႇ 221,666 ၵေႃႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။